မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇၼႆႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA သေ လႆႈမႃးႁူပ်ႉထူပ်းၵူၼ်းမိူင်းတူၼ်ႈတီး တီႈၵေႃလိၵ်ႈတႆးလႄႈပိင်ႇၺႃႇတႆး ဝဵင်းတူၼ်ႈတီး ၵူၼ်းၼႂ်းမိူင်းတူၼ်ႈတီး မႃးၶိုၼ်ႈႁွတ်ႈယူႇမွၵ်ႈ 100 ၼႆၶႃႈဢေႃႈ။ လုၵ်ႈလၢၼ်ႁဝ်းၶႃႈ ပဵၼ်ပႅတ်ႈလွၵ်ႇပႅတ်ႈလၢႆး ပဵၼ်ၶီႈယၢမ်းၵိၼ် ႁဝ်းၶႃႈ ဢိတ်းၼိုင်ႈသီႇ ႁဝ်းၶႃႈႁဵတ်းဢေႃႈ။ တီႈပၢင်ႁူပ်ႉထူပ်းၼႆႉ ၾၢႆႇ RCSS/SSA လႆႈမႃးလၢတ်ႈၼႄလွင်ႈငမ်းယဵၼ်လႄႈ လွင်ႈပၢင်ၵုမ်လူင်ပၢင်လူင် ပီ ပၢၵ်ႇ 21 ၼႆၶႃႈဢေႃႈ။ ယူႇတီႈၸုမ်း RCSS/SSA သေ လႆႈႁူပ်ႉထူပ်းၵူၼ်းမိူင်း တင်ႈတႄႇဝၼ်းထီႉ 2 တီႈလႆႈၶႃႈ ဝၼ်းထီႉ 4 သမ်ႉ တီႈၼမ်ႉၸၢင် ဝၼ်းမိူဝ်ႈၼႆႉ ဝၼ်းထီႉ 6 သမ်ႉ တီႈတူၼ်ႈတီးၼႆၶႃႈဢေႃႈ။ ဝၢႆးၼၼ်ႉ တေသိုပ်ႇၵႂႃႇႁူပ်ႉထူပ်းၵူၼ်းမိူင်းထႅင်ႈ တီႈထုင်ႉပူင်းလႄႈပၢင်လွင်းၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။